မႂ်ႇသုင်ၶႃႈ လုၵ်ႉတီႈၶွင်ႇၼႂ်းၼၢင်းႁႄႉၵေႃႈ ယိၼ်းၸူမ်းႁပ်ႉတွၼ်ႈၵူႈၵေႃႉၶႃႈ။ ဝၼ်းမိူဝ်ႈၼႆႉ ၸဝ်ႈၶူးမေႃတႆးႁဝ်းၶႃႈ တွၼ်ႈထီႉသွင်ႁဝ်းၶႃႈ မႃးတႄႇၶႆႈၵၼ်ၵႂႃႇထႅင်ႈတီႈ ၸဝ်ႈၵေႃးလီႇၼႆႉၶႃႈၼႃႇ၊ ၸဝ်ႈၵေႃးလီႇမိူင်းပၼ်ႇၼႆႉၶႃႈၼေႃႈ။ ၸဝ်ႈၶူးမေႃတႆး ၸဝ်ႈၵေႃးလီႇမိူင်းပၼ်ႇႁဝ်းၶႃႈၼႆႉ ၵိူတ်ႇမိူဝ်ႈပီၵေႃးၸႃႇ 1184 ၼီႈ လိူၼ် 12 လွင်ႈ 9 ၶမ်ႈ ဝၼ်းၸၼ် ဝၼ်းၼႆႉၶႃႈ။ ပေႃးတေသွၼ်ႇပဵၼ်ပီၶရိတ်ႉတႄႉၵေႃႈ ပဵၼ် 1822 တီႇသႅမ်ႇပႃႇ 7 ဝၼ်း တီႈဝၢၼ်ႈၼွင်ၶဝ်ႈလၢမ် ဝၢၼ်ႈၸွၵ်ႉၼႆႉၵေႃႈဝႃႈ မီးၸဵင်ႇၸၢၼ်းဝၼ်းတူၵ်း ဝဵင်းမိူင်းပၼ်ႇ ယၢၼ်ၵႆမွၵ်ႈ 8 လၵ်း ဝႃႈၼႆၶႃႈ။ သဵင်ႈၵၢမ်ႇသုတ်းမုၼ် မိူဝ်ႈပီ 1896 ၼူဝ်ႇဝႅမ်ႇပႃႇ 19 ဝၼ်း တီႈဝၢၼ်ႈမၢၵ်ႇမူင်ႈၶႃၵႂၢႆး ဝဵင်းမိူင်းပၼ်ႇ ဝႃႈၼႆၶႃႈ။ ၸိုဝ်ႈမိူဝ်ႈလဵၵ်ႉတႄႉၵေႃႈ ၸိုဝ်ႈႁွင်ႉဝႃႈ ၸၢႆးလဵၵ်ႉ ဢမ်ႇၼၼ် ႁွင်ႉဝႃႈ ၸၢႆးၵႃၶမ်း ဝႃႈၼႆၶႃႈ။ ပေႃႈမႄႈပဵၼ် လုင်းၵျွင်းၼုမ်ႇ လႄႈ ပႃႈၵျွင်းသႅင်။ ၵၢၼ်လဵပ်ႈႁဵၼ်း လႄႈ လွင်ႈတူင်ႉၼိုင် ၸဝ်ႈၵေႃးလီႇႁဝ်းၶႃႈၼႆႉ မိူဝ်ႈဢသၢၵ်ႈၸဝ်ႈလႆႈ 8 ၶူပ်ႇ မိူဝ်းၶိုၼ်ႈယူႇဝတ်ႉ တီႈၵျွင်းၸွၵ်ႉ ဝၢၼ်ႈၸွၵ်ႉၼႆၶႃႈၼေႃႈ။ ၵျွင်းမုၼ်ၸဝ်ႈဝၢၼ်ႈၸွၵ်ႉ ၼွင်ၶဝ်ႈလၢမ် ပဵၼ်ၵပီႇယ ၼိုင်ႈဝႃႇၼိုင်ႈ ၸင်ႇၵွႆႈၼုင်ႈသၢင်ႇသေၵေႃႈ လႆႈၸိုဝ်ႈဝႃႈ ၸဝ်ႈၵေႃးလိယ ဝႃႈၼႆၶႃႈ။ မိူဝ်ႈဢႃႇယုၸဝ်ႈထူၼ်ႈတဵမ် 20 ယဝ်ႉ ၶဝ်ႈသိမ်ႇသေ ပဵၼ်ၸၢင်းမႃး ႁဵၼ်းဢဝ်တၢင်းမေႃတီႈၸဝ်ႈၶူးလူင်သေ ပေႃးယဝ်ႉ ၶၢႆႉၵႂႃႇႁဵၼ်းလိၵ်ႈထႅင်ႈတီႈၸဝ်ႈတူၼ်ၶူးလူင် ဝတ်ႉၼႃးဢိင်ႇ ၵႃႈပဵၼ်ထမ်းတႆးထမ်းယူၼ်းၼၼ်ႉ ၸဝ်ႈလႆႈမူတ်းယဝ်ႉ တႃႇၶိုၼ်ႈထႅင်ႈသတ်ႉတႃႇသၢင်းၵျူဝ်ႇ ထမ်းပိတၵၢတ်ႈၼၼ်ႉ သမ်ႉၶၢႆႉၵႂႃႇယူႇထႅင်ႈ တီႈဝတ်ႉၽွင်ႇတေႃႇဢူး ဝဵင်းမိူင်းၼၢႆး ဝႃႈၼႆၶႃႈ။ ပေႃးသုတ်းယဝ်ႉ ၸဝ်ႈၸင်ႇၶၢႆႉလူင်းမိူင်းမၢၼ်ႈ မိူဝ်းယူႇဝတ်ႉ မဵင်းဝုၼ်ႇတႆႉၶႃႈၼႃႇ မဵင်းဝုၼ်ႇတိုၵ်ႉ တီႈတိူင်းတႃႈလိူဝ်ႇ လႆႈဝႃႇၼိုင်ႈ။ ဢွၵ်ႇႁႅင်းမႃး ၽွင်းလိူၼ် 3 ပိူၼ်ႈႁဵတ်းပွႆးထၢမ်တွပ်ႇလႄႈ ထၢမ်တွပ်ႇလိၵ်ႈ ၼႂ်းၸဝ်ႈသင်ႇၶႃႇၼၼ်ႉၶႃႈၼႃႇ။ ၸဝ်ႈတွပ်ႇလႆႈထီႉၼိုင်ႈ ၶႅမ်ႉလီႁေ ပိူၼ်ႈသုတ်းတင်းသဵင်ႈ ဝႃႈၼႆၶႃႈ။ ၶုၼ်ႁေႃၶမ်းမၢင်းတုင်း ပေႃးလႆႈတွၼ်ႈသူးသေ ယွၼ်းႁဵတ်းပေႃႈဢွၵ်ႇၸဝ်ႈလူးၵွၼ်ႇယဝ်ႉ ဝႃႈၼႆၶႃႈ။ မိူဝ်ႈပၢၼ် ၶုၼ်ႁေႃၶမ်းမၢင်းတုင်းၼၼ်ႉၶႃႈၼႃႇ။ ၼႂ်းပီလဵဝ်ၵၼ်ၵေႃႈ ပဵၼ်မႄႈပႃႈၵျွင်းသႅင် ဢမ်ႇယူႇလီလႄႈ မီးၵူၼ်းၸွမ်းၽိတ်ႈပၢင်းၸဝ်ႈ ၶိုၼ်းမိူဝ်းမိူင်းပၼ်ႇသေ ပေႃးၸဝ်ႈၽႅဝ်ယဝ်ႉ လႆႈလၢတ်ႈတေႃႇၵၼ်ႇတေႃးမႄႈတင်းလၢႆၵမ်းၵူၺ်းသေ ပႃႈၵျွင်းသႅင်ၵေႃႈ ပူတ်းၸႂ်လပ်းတႃ လိုမ်းမိူင်းၵႂႃႇပႅတ်ႈ ဝႃႈၼႆၶႃႈ။ ၸင်ႇၼႆ ၸင်ႇလႆႈတႅမ်ႈလိၵ်ႈသုတ်ႉတမိူင်းပၼ်ႇ ဢမ်ႇၼၼ် သုတ်ႉတၵေႃးလီႇၼၼ်ႉ လူႇၸွမ်းမႄႈၵူၼ်းထဝ်ႈယဝ်ႉ။ ပပ်ႉၼႆႉ မီးမႃးတေႃႇထိုင်ယၢမ်းလဵဝ် ၸဝ်ႈၶိုၼ်းဢႅဝ်ႇ ဢွၵ်ႇႁေ ၸွတ်ႇၸႄႈၼႂ်းမိူင်းတႆးႁဝ်း လႆႈထူပ်းတၢင်းယၢပ်ႇၽိုတ်ႇလၢႆသမ်ႇသႅၼ်းပိူင်လႄႈ ၸဝ်ႈၸင်ႇဢွၵ်ႇႁိူၼ်း ဢွၵ်ႇႁဵတ်းၵူၼ်းႁိူၼ်းသေ တႄႇၼႃႈႁိူၼ်းယူႇတီႈဝၢၼ်ႈမၢၵ်ႇမူင်ႈၶႃၵႂၢႆး ၼႂ်းမိူင်းပၼ်ႇ။ ပေႃးၶၢဝ်းႁႅင်ႈမႃး ၸဝ်ႈသိုပ်ႇ ၸဝ်ႈဢွၵ်ႇၶၢဝ်းတၢင်းသိုပ်ႇႁႃတႅမ်ႈလိၵ်ႈသေ ၶၢဝ်းႁိုဝ်သမ်ႉၶိုၼ်းယူႇတီႈႁိူၼ်း ႁဵတ်းၼၼ်တေႃႇပေႃးထဝ်ႈ ဝႃႈၼႆၶႃႈ။ ၸဝ်ႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၽွင်းဢႃႇယုၸဝ်ႈလႆႈ 73 ပီ မိူဝ်ႈပီတႆး 2035 ၼီႈ မိူဝ်ႈပီၶရိတ်ႉ 1896 လိူၼ် 12 မႂ်ႇ 15 ၶမ်ႈ ဝၼ်းၸၼ် တၢမ်ၶမ်ႈ တီႈႁိူၼ်းၸဝ်ႈ ဝၢၼ်ႈမၢၵ်ႇမူင်ႈၶႃၵႂၢႆး ႁိမ်းဝဵင်းမိူင်းပၼ်ႇၼၼ်ႉယဝ်ႉၼႆၶႃႈ။ ပီႈၼွင်ႉၶဝ် ၸွင်ႇၾၢင်ႉမႅၼ်ႈၺႃးၶႃႈႁိုဝ်။ ၶႃႈလူၵႂႃႇ ၸဝ်ႈထမ်ႇမတိင်ႇၼၼႆႉၵေႃႈ ၵိူတ်ႇဝၼ်းလဵဝ်ၵၼ် တၢႆဝၼ်းလဵဝ်ၵၼ် တင်းဢၼ်ဝၼ်းၶဝ်ၵိူတ်ႇၶႃႈၼႃႇ။ ၸဝ်ႈၵေႃးလီႇႁဝ်းၶႃႈၼႆႉၵေႃႈ ဝၼ်းၸၼ်မိူၼ်ၵၼ်ၶႃႈၼႃႇ၊ ၵိူတ်ႇဝၼ်းၸၼ် တၢႆဝၼ်းၸၼ်ၼႆၶႃႈၼေႃႈ။ ၵမ်းၼႆႉ ၽိုၼ်လိၵ်ႈၸဝ်ႈတႄႉၵေႃႈ ဢၼ်တႅမ်ႈဝႆႉတႄႉ မီးတင်းၼမ်ၼႆၶႃႈ၊ တင်းသဵင်ႈတေမီးယူႇ 200 ပၢႆ။ တီႈလိၵ်ႈၸဝ်ႈၵေႃးလီႇ မီးၼမ်ပိူၼ်ႈသုတ်းၼႆႉၵေႃႈ ပဵၼ်ႁိူၼ်းပူႇႁဵင်သေႃးၸိင်ႇ ပွၵ်ႉၵၢတ်ႇ ဝၢၼ်ႈတူၼ်ႈႁုင်း တီႈၵဵင်းတွင်း ဝႃႈၼႆၶႃႈ။ ၵဵပ်းသိမ်းဝႆႉတီႈၼၼ်ႈၼႆၶႃႈယဝ်ႉၼေႃႈ။ ဢၼ်ၼႆႉ ႁဝ်းၶႃႈၵေႃႈ ပႆႇလႆႈႁူႉႁူဝ်ယွႆႈမၼ်းလီလီၶႃႈၼေႃႈ။ ၽိုၼ်ဢိင်တႄႉၵေႃႈ ဢိင်ဢဝ်တီႈ Shan News ၵမ်ႈၽွင်ႈ ၵဵပ်းႁွမ်တွမ်တႅမ်ႈမႃးၵမ်ႈၽွင်ႈ၊ ၵမ်ႈၽွင်ႈၵေႃႈ မီးယူႇၼႂ်းဝႅပ်ႉသၢႆႉ တၢင်ႇဢၼ်၊ ၵမ်ႈၽွင်ႈၵေႃႈ တေမီးၼႂ်းပပ်ႉၸဝ်ႈၶူးမေႃတႆး ဢၼ်လုင်းၶုၼ်မႁႃႇတႅမ်ႈၼႆၶႃႈၼႃႇ။ လွင်ႈတၢင်းၸိူဝ်းၼႆႉၵေႃႈ ပဵၼ်လွင်ႈတၢင်းၸဝ်ႈၵေႃးလီႇႁဝ်းၶႃႈ ဝႃႈၼႆၶႃႈၼေႃႈ။ ၶၢဝ်းယၢမ်းၶႃႈ တိုၵ်ႉၵိုတ်းၼမ်ယူႇလႄႈ ႁဝ်းၶႃႈၵႂႃႇထႅင်ႈတူၺ်းၶႃႈၼေႃႈ။ ပေႃးၼၼ် ၸဝ်ႈၶူးမေႃတႆးႁဝ်းၶႃႈ ထႅင်ႈၸဝ်ႈၼိုင်ႈၼၼ်ႉၼႃႇၼႄႇ ၼင်ႇႁိုဝ်မၼ်းတေ ၵိုင်ႇတၢင်းဢၼ်ၸဝ်ႈ ဢၼ်ပီႈၼွင်ႉႁဝ်းၶဝ်ၶႂ်ႈႁူႉၼၼ်ႉၶႃႈၼေႃႈ။ ၵမ်းၼႆႉ ၸဝ်ႈၼေႃႇၶမ်း ၸဝ်ႈဢမၢတ်ႈလူင်မိူင်းၼွင် တေဢဝ်ၸဝ်ႈၵေႃႉလႂ်လီ ဢဝ်ၸဝ်ႈဢမၢတ်ႈမိူင်းၼွင်ၶႃႈလႄႈၼေႃႈ။ ဝၼ်း မိူဝ်ႈပၢၼ်လဵၵ်ႉၶႃႈ ၸဝ်ႈဢမၢတ်ႈမိူင်းၼွင် ၵိူတ်ႇမိူဝ်ႈပီ ပီၵေႃးၸႃႇ 1216 ၼီႈ လိူၼ် 12 မႂ်ႇ 4 ၶမ်ႈ မႅၼ်ႈပီၶရိတ်ႉ 1854 လိူၼ်ဢွၵ်ႇထူဝ်ႇပႃႇ တီႈဝၢၼ်ႈပၢင်ႇၸုင်ယၢဝ်း မိူင်းၼွင် ၸိုဝ်ႈမိူဝ်ႈလဵၵ်ႉႁွင်ႉ ၸၢႆးသႃႇဢွင်ႇမွင်ႇငႄႇၼႆႉၵေႃႈဝႃႈ ပဵၼ်လုၵ်ႈလုင်းမၢၼ်ႇၸီႇလႄႈ ပႃႈမၢၼ်ႇၸီႇ ဝႃႈၼႆၶႃႈ။ ၵၢၼ်ႁဵၼ်းလႄႈ လွင်ႈတူင်ႉၼိုင် ၸဝ်ႈဢမၢတ်ႈလူင်မိူင်းၼွင်ႁဝ်းၶႃႈၼႆႉ ၽွင်းယၢမ်းလႆႈဢႃႇယု 6 ၶူပ်ႇ မိူဝ်းယူႇတီႈဝတ်ႉၵျွင်း သူၺ်ႇပုတ်ႉထေႃး ဝၢၼ်ႈၸိင်း မိူင်းၼွင် ပဵၼ်ၵပီႇၼိုင်ႈဝႃႇ ၶၢမ်ႇပဵၼ်ၸဝ်ႈသၢင်ႇလႆႈၸိုဝ်ႈ သေႃးၽိၼႃႉ ၼႆယဝ်ႉ။ ဝၢႆးၼႆႉ ၶၢႆႉမိူဝ်းယူႇတီႈဝတ်ႉၵျွင်းႁူဝ်ဢုင် ဢိူင်ႇႁႃႈဝၢၼ်ႈ တူင်ႇဝဵင်းၵေးသီး မၢၼ်ႈၸမ်။ မိူဝ်ႈဢႃႇယုလႆႈ 11 ၶူပ်ႇ ယူႇတီႈၼႆႈ ပိုင်ႈလႆႈ 1 ပီ ၶၢႆႉမိူဝ်းယူႇထႅင်ႈတီႈဝတ်ႉၵျွင်းမိူင်းၼိမ် လႆႈ 6 ပီ ၸင်ႇထၢၵ်ႈပဵၼ်ၵူၼ်းႁိူၼ်း မိူဝ်ႈဢႃႇယုၸဝ်ႈလႆႈ 18 ဝႃႈၼႆၶႃႈ။ ၸဝ်ႈၾႃႉမိူင်းၼွင် ၸဝ်ႈၶုၼ်ထုၼ်းႁွင်ႉ မိူဝ်းယူႇတီႈဝၢၼ်ႈပၢင်ႇသႃႇ ဝဵင်းမိူင်းၼွင် မိူဝ်ႈဢႃႇယုၸဝ်ႈလႆႈ 19 ၶူပ်ႇၼၼ်ႉယဝ်ႉ။ ႁဵတ်းၽူႈတႅမ်ႈလိၵ်ႈသေ ၸဝ်ႈၾႃႉဢမ်ႇႁၼ်ၸႂ်လႄႈ ဢွၵ်ႇဢႅဝ်ႇမိူင်းမႃးတၢင်းလၢႆးၶႃႈ။ တႅမ်ႈဢွၵ်ႇလိၵ်ႈၵႂႃႇၸွမ်းသၢႆတၢင်းသေ သိုပ်ႇၶၢဝ်းတၢင်းထႅင်ႈ ၼႂ်းမိူင်းယူၼ်း မိူင်းထႆး ၶိုၼ်းဢွၵ်ႇမႃးတၢင်းၵဵင်းတုင် မိူင်းလိူၼ်း ၽႅဝ်ႁွတ်ႈမႃးၶိုၼ်း မိူဝ်ႈပီတႆး 1982 ၼီႈ ပီၶရိတ်ႉ 1888 ၼၼ်ႉယဝ်ႉ။ မိူဝ်ႈပီတႆး 1999 ၼီႈ ပီၶရိတ်ႉ 1901 ၼၼ်ႉ ၸဝ်ႈၾႃႉလူင်မိူင်းၵိုင် ၸဝ်ႈၶုၼ်မုင်ႇ ယုၵ်ႉယွင်ႈပၼ်ၼႃႈတီႈပုၼ်ႈၽွၼ်း ႁႂ်ႈၸဝ်ႈပဵၼ်ၽွင်းမိူင်းလူင် ဢမၢတ်ႈလူင် ၼႂ်းႁၢင်ႈႁေႃၼႆယဝ်ႉ။ မိူဝ်ႈပီတႆး 1995 ၼီႈ ပီၶရိတ်ႉ 1904 ၼီႈ လိူၼ် 12 မႂ်ႇ 8 ၶမ်ႈ ဝၼ်းၽတ်းၼၼ်ႉ ၸဝ်ႈၶုၼ်သၢင်ႇတူၼ်ႈႁုင်း မႃးပၢင်းလႄႈ ၸင်ႇၸွမ်းၶိုၼ်ႈမိူဝ်းယူႇမိူင်းသႅၼ်ဝီလူင်ယဝ်ႉ။ မိူဝ်ႈပီတႆး 1996 ၼီႈ ပီၶရိတ်ႉ 1905 လိူၼ်ၸဵင်လွင်ႈ 8 ၶမ်ႈၼၼ်ႉ ၸဝ်ႈလႆႈမိူဝ်းသိုဝ်ႉဢဝ်ၸၢၵ်ႈဢိတ်ႇလိၵ်ႈ တီႈတိူင်းတႃႈလိူဝ်ႇ မၼ်းတလေးသေ မႃးတင်ႈဝႆႉတီႈဝဵင်းသႅၼ်ဝီယဝ်ႉ။ ၵွပ်ႈလွင်ႈႁဵတ်းတၢင်းသၢင်ႈ ဢမ်ႇပေႃးလႆႈၼင်ႇၸႂ်လႄႈ ၸဝ်ႈလႆႈၶိုၼ်းပွၵ်ႈမိူဝ်းမိူင်းၵိုင် မိူဝ်ႈပီတႆး 1996 ၼီႈ ပီၶရိတ်ႉ 1905 ၼီႈၼၼ်ႉယဝ်ႉ။ ၼႂ်းပီၼၼ်ႉ မိူဝ်ႈလိူၼ် 10 မႂ်ႇ 5 ၶၢႆပပ်ႉလိၵ်ႈ တင်းၵွင်းႁိၼ်လမ် ၵျွၵ်ႉမႄးယဝ်ႉ ဝႃႈၼႆၶႃႈ။ ထိုင်မႃးမိူဝ်ႈပီတႆး 1996 ၼီႈ ပီၶရိတ်ႉ 1905 ပီၵေႃးၸႃႇ 2067 ၼီႈ လိူၼ် 10 လွင်ႈ 4 ၶမ်ႈ ဝၼ်းသဝ် ၵၢင်ၼႂ် 9 မူင်း ၽွင်းဢႃႇယုၸဝ်ႈလႆႈ 51 ၼၼ်ႉ ၸင်ႇလပ်းတႃ လိုမ်းမိူင်းၵႂႃႇတီႈဝၢၼ်ႈၵွင်းမူးပုတ်း ဢိူင်ႇၵွင်းႁိၼ်လမ် တီႈဝဵင်းၵျွၵ်ႉမႄးၼၼ်ႉယဝ်ႉ။ ပပ်ႉလိၵ်ႈဢၼ်ၸဝ်ႈတႅမ်ႈဢွၵ်ႇဝႆႉသမ်ႉ မီးၽိုၼ်မၼ်း 200 ပၢႆပၢႆသေ သဵၼ်ႈမၢႆၸိုဝ်ႈၽိုၼ်လိၵ်ႈၸိူဝ်းၼၼ်ႉ ဢၼ်လႆႈသွၵ်ႈႁၼ်မႅၼ်ႈတႄႉ မိူၼ်ၼင်ႇပတႂ်ႈၼႆႉယူႇယဝ်ႉ ဝႃႈၼႆၶႃႈ။ သဵၼ်ႈမၢႆၽိုၼ်လိၵ်ႈဢၼ် ဢမၢတ်ႈလူင်မိူင်းၼွင်ႁဝ်းၶႃႈတႅမ်ႈဝႆႉ ၵမ်ႇမသတြႃးၵျၢမ်း ပႃႇလႃႇၽႃႇဝသုတ်ႉထိ ၼိပ်ႉပၢၼ်ႇဢေႃးၸႃႇ ၸတုပႃႇလမင်ႇသႃႇ လေးပႃး တေႇသၼႃႇလင်ႇၵႃႇလ ၼိပ်ႉပၢၼ်ႇသူၺ်ႇလၢၼ်း သီႇလၶၢၼ်း 1873 ပၺ်ႇၺသတ်ႉထိလ သထေးၵျီးငႃးပႃး 1872 ထမ်ႇမရႃႇသီႇ 1872 ပီတႅမ်ႈၶႃႈၼႃႇ။ မၼိမၼ်ႇၸုသႃႇ ၵႂၢမ်းပႃႇလိၶႃႈၼေႃႈ။ 10 မႁႃႇသတိပထၢၼ်ႇ 1975 တႅမ်ႈတီႈဝၢၼ်ႈၼွင်လူင် ဝဵင်းၼႆႉၶႃႈ။ 11 ၶုၼ်ၸၢင်ႉၽိူၵ်ႇသတၼ်ႇ။ 12 ၽေႃးထိၶမ်း တႅမ်ႈမိူဝ်ႈၽွင်းယူႇတီႈမိူင်းယၢင်းလႅင် ပူႇတၢင်းၵႄး ဝၢၼ်ႈလွႆငိုၼ်း တွင်းပၢၼ်ႇ။ 13 သႃႇတိတုၵ်ႉၶ ၼၢင်းပတုမ်ႇမဝတီႇ တႅမ်ႈမိူဝ်ႈၽွင်းယူႇတီႈမိူင်းယၢင်းလႅင် ၸဝ်ႈၾႃႉလူင်ဝေႃးရၶႄႇ တွင်းပၢၼ်ႇ။ 14 ၼိပုၼထမ်ႇမတီႇပၼီႇ တႅမ်ႈမိူဝ်ႈၽွင်းယူႇထႅင်ႈတီႈမိူင်းယၢင်းလႅင် ပူႇတၢင်းၵႄး ဝေႃးရၶႄႇ တွင်းပၢၼ်ႇ။ 15 သတ်ႉထမ်ႇမပႃႇရမေႇတၼီႇ ပီၵေႃးၸႃႇ 1237 ၼႆၶႃႈၼႃႇ ပၢၼ်ၸဝ်ႈဝေႃးရၶႄႇ ၸဝ်ႈၾႃႉမိူင်းၵၼ်ႇတရဝတီႇ မိူင်းယၢင်းလႅင် မႁေႃးသထႃႇ တတိယတွႆး ၸဝ်ႈမႁေႃးသထႃႇၼၼ်ႉၶႃႈၼႃႇ တႅမ်ႈမိူဝ်ႈၽွင်းယူႇမိူင်းယၢင်းလႅင် မိူၼ်ၼႆၶႃႈၼေႃႈ။ မႁႃႇတေႇဝီႇမိူင်း ၸဝ်ႈၼၢင်းၶမ်းပႄး ဝဵင်းလွႆငိုၼ်း ၸေႃးလၽေႃႇ ပဵၼ်ၸဝ်ႈတႃႇၼတွင်းပၢၼ်ႇ ထၢင်ႇတႄႉၵေႃႈ တေပဵၼ်ၸဝ်ႈၾႃႉၶဝ်ယွၼ်းႁႂ်ႈတႅမ်ႈၼၼ်ႉၶႃႈၼႃႇ။ ဢူဝ်ႈ ၼမ်တႄႉၼမ်ဝႃႈၼႆၶႃႈၼေႃႈ။ ၼႆႉၵေႃႈ ၽိုၼ်လိၵ်ႈမၼ်းၸဝ်ႈ ဢၼ်လႆႈႁူႉဝႆႉ မီးၼင်ႇၼႆတီႈၶႃႈ။ ၽိုၼ်ဢိင်မၼ်းၵေႃႈ ပဵၼ်လုင်းၶုၼ်မႁႃႇတႅမ်ႈဝႆႉ မိူဝ်ႈ 1986 ၼၼ်ႉၶႃႈၼႃႇ။ ၶၢဝ်းယၢမ်းၶႃႈၵေႃႈ တေတဵမ်ယဝ်ႉလႄႈ ႁဝ်းၶႃႈၸင်ႇၵွႆႈမႃး လူဢၢၼ်ႇၵၼ်ၵႂႃႇထႅင်ႈ တႃႇၸဝ်ႈၶူးမေႃတႆးႁဝ်းၶႃႈ ဢၼ်လိူဝ်ၸိူဝ်းၼၼ်ႉၼႆၶႃႈၼႃႇ။ တွၼ်ႈၼႆႉတႄႉၵေႃႈ ၶႃႈတေယွၼ်းလိုဝ်ႈဝႆႉတီႈၼႆႈၶႃႈ။ မႂ်ႇသုင်ၶႃႈ။